မႂ်ႇသုင် ၼႂ်းဝၼ်းထီႉ 30 10 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်းထႅင်ႈဝၼ်းၼိုင်ႈၼႆႉၼေႃႈ။ တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်တႆးႁဝ်း တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးထတ်းတူၺ်း ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢိတ်းၼိုင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၽၢႆႇၵၢၼ်မိူင်းၵေႃႈ ၶတ်းၸႂ်ႁဵတ်းတႃႇၵၢၼ်မိူင်းၶႃႈၼႃႇ၊ ၽၢႆႇတပ်ႉသိုၵ်းၵေႃႈ ၶတ်းၸႂ်ပႆတပ်ႉသိုၵ်း၊ ၽၢႆႇၵူၼ်းမိူင်းၵေႃႈ တေလႆႈၶတ်းၸႂ်တုၵ်းယွၼ်းဢဝ်လွင်ႈ သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်တေလႆႈပဵၼ်ၵႂႃႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၵၢၼ်မိူင်းၵွၼ်ႇၼႆၶႃႈၼေႃႈ။ ၽၵ်ႉၵၢၼ်မိူင်းႁဝ်းၶႃႈ ၽၵ်ႉၵၢၼ်မိူင်းၼႂ်းမိူင်းတႆးႁဝ်းၶႃႈ ပီၼႆႉၼႆၶႃႈၼေႃႈ မီးၽၵ်ႉလဵဝ် မီးၽၵ်ႉလဵဝ် ဢၼ်ပဵၼ်ပႃႇတီႇတႆးႁဝ်းၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တေလႆႈလုၵ်ႉလိူၵ်ႈတင်ႈ ႁိုဝ် ဢၼ်တေလႆႈလူင်းႁႃသဵင်ၼၼ်ႉ တေမီးလၢႆၸႄႈဝဵင်းၼႆ ဢၼ်ၼႆႉပႆႇတႅတ်ႈတေႃးလီ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ပၵ်းပႃႇတီႇၵၢၼ်မိူင်း ပႃႇတီႇတႆးၸုမ်းလဵဝ်ၼၼ်ႉၼႆ ယႃႇႁႂ်ႈမီးပႃႇတီႇတႆးသင်သေ ယႃႇႁႂ်ႈမီးပႃႇတီႇတႆးၼူၵ်ႉယုင်း ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ မၼ်းတေဢမ်ႇမီးၶႃႈ။ ၽၵ်ႉပႃႇတီႇၵၢၼ်မိူင်းတႆးႁဝ်းၶႃႈၼႆႉ တေမီးၽၵ်ႉသိူဝ်ၽိူၵ်ႇ ဢၼ်ဝႃႈၼႆၵူၺ်းၶႃႈၼေႃႈ။ ၽၵ်ႉသိူဝ်ၽိူၵ်ႇ ၽၵ်ႉသိူဝ်ၽိူၵ်ႇၼႆႉ ဢၼ်ၼၼ်ႉၼႆႉ တီႈတေၵေႃႇတင်ႈၶိုၼ်ႈမႃးလႄႈ တီႈတေငဝ်ႈၶၢမ်ႇပိုၼ်ႉပဵၼ်မႃးၼၼ်ႉၼႆႉ မၼ်းၵေႃႈတေ မၢၼ်ႈၶဝ်ၵေႃႈတေၸႅၵ်ႇၽႄႁဝ်းၶႃႈ ပဵၼ်သွင်မူႇသွင်ၸုမ်း မိူဝ်ႈမီးပႃႇတီႇႁူဝ်သိူဝ်ၼၼ်ႉၶႃႈၼႃႇၼေႃႈ။ မီးပႃႇတီႇႁူဝ်သိူဝ် ႁိုဝ် ၼင်ႇႁိုဝ်တႆးႁဝ်းတေၶေႉၶဵင်ႇၵၼ်ၵူၺ်းၼႆ မၢၼ်ႈၼႆႉမႃးႁဵတ်းႁႂ်ႈတႆးႁဝ်းၼႆႉ မီးမႃးထႅင်ႈ ၽၵ်ႉသိူဝ်ၽိူၵ်ႇၼႆၶႃႈၼႃႇ။ ၽၵ်ႉသိူဝ်ၽိူၵ်ႇၼႆႉ ၵမ်းၼႆႉ ပႃႇတီႇႁူဝ်သိူဝ်ၼႆႉ လႆႈၵိုတ်းလိုဝ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း လႆႈၵိုတ်းလိုဝ်ႈၵၢၼ်ၽၵ်းၵႂႃႇ လင်ႁေၸဝ်ႈၶုၼ်ထုၼ်းဢူး လႆႈသဵင်ႈၵမ်သုတ်းမုၼ်ၵႂႃႇယဝ်ႉၼၼ်ႉၼႆ ၸွမ်းၼင်ႇဢၼ်ပဵၼ်လုၵ်ႈၽၵ်ႉ လုၵ်ႈၸုမ်းပႃႇတီႇႁူဝ်သိူဝ်ၼၼ်ႉ လႆႈၵိုတ်းလိုဝ်ႈဝႆႉႁေ ၼႂ်းပီ 2025 ပၢႆပီ 2025 တူၼ်ႈပီ 2026 ၼႆႉၼႆ တေမီးပႃႇတီႇတႆးႁဝ်းၶႃႈၸုမ်းလဵဝ်။ ၵူၺ်းၵႃႈ ၵမ်းၼႆႉ ဢၼ်တီႈပႃႇတီႇတႆးႁဝ်းၶႃႈၸုမ်းလဵဝ်ၼႆႉၼႆ ၶႃႈႁဝ်းၶႂ်ႈတုၵ်းယွၼ်းလွင်ႈၼိုင်ႈၶႃႈ။ ၶႃႈႁဝ်းၶႂ်ႈတုၵ်းယွၼ်းလွင်ႈၼိုင်ႈ ဢၼ်ပဵၼ်ပႃႇတီႇတႆးႁဝ်းလႄႈ ဢၼ်ပဵၼ်ၸုမ်းၵၢၼ်မိူင်းတႆးႁဝ်းၶႃႈ ဢၼ်ပဵၼ်ၽူႈဢွၼ်ႁူဝ် ၼႂ်းတႃႇတေႁဵတ်းၵၢၼ်ၼႂ်းသၽႃးတႆးႁဝ်းၶႃႈၼႆၶႃႈၼႃႇ ၼႂ်းလုတ်ႉတေႃႇတႆးႁဝ်းၶႃႈၼၼ်ႉၼႆႉ ၵမ်ႈၽွင်ႈၵမ်ႈပႃႈၼမ်ၵေႃႈ တေႁူႉၵၼ်လိၵ်ႈမၢၼ်ႈၵႂၢမ်းမၢၼ်ႈ ၵတ်ႉၶႅၼ်ႇလူင်ႉလႅၼ်ႇလိၵ်ႈမၢၼ်ႈၵႂၢမ်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ဢၼ်တီႈတေလူင်းတွတ်ႈၶႅပ်းၵၢင်ၸႂ်သင်သိင်ၸႃႉၵႂႃႇၸိူဝ်းၼႆႉၼႆ ႁႂ်ႈမီးပႃးပၼ်လိၵ်ႈတႆးဢိတ်းၼိုင်ႈ ၸွင်ႇလႆႈၶႃႈၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ယွၼ်းတၢင်း ယွၼ်းတုၵ်းယွၼ်းပၼ် ပုၼ်ႈတႃႇၵူၼ်းတင်းၼမ် ဢၼ်ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ တေဢမ်ႇလႆႈႁူႉ ဢၼ်ဝႃႈ သင်ဝႃႈ ပႃႇတီႇၵၢၼ်မိူင်းႁဝ်းၶႃႈ ၼႂ်းမိူင်းတႆးၼၼ်ႉ လႆႈလူင်းၵႂႃႇလၢႆၸႄႈဝဵင်း ပေႃးၼႆၸိုင်ၵေႃႈ ပေႃးပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ သမ်ႉတေဢမ်ႇႁူႉၸိုဝ်ႈ သမ်ႉတေဢမ်ႇႁူႉ ဢၼ်ၼၼ်ႉၼႆၼႆၶႃႈၼေႃႈ။ ပေႃးဝႃႈပိူၼ်ႈႁဵတ်းၽၵ်းၵၢၼ်မိူင်းၼႆၼႆ မၼ်းတေမီး လၢႆးၸိုဝ်ႈ ၼႂ်းၶဵတ်ႇၼႆႉ တေမီးၸုမ်းလႂ်လူင်းလိူၵ်ႈတင်ႈလၢႆလၢႆ တေလူင်းႁႃသဵင်လၢႆလၢႆ ပိူၼ်ႈတေႁဵတ်းမႃးၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈၵျိူၵ်ႈၵေႃႉၼိုင်ႈ ဢၼ်ဢမ်ႇၵျိူၵ်ႈၵေႃႉၼိုင်ႈ ၸိုဝ်ႈသမ်ႉၵႂႃႇပဵၼ်လိၵ်ႈမၢၼ်ႈမူတ်း ပေႃးၼႆၸိုင် ဢၼ်ၼၼ်ႉၼႃႇ ပႃႇတီႇတႆးႁဝ်းၶႃႈ တေတူၵ်းသုမ်းထႅင်ႈၵမ်းၼိုင်ႈ။ ဢၼ်ၼႆႉ ႁဝ်းသုမ်းပိူၼ်ႈၸိူင်ႉႁိုဝ်လႃႇၼႆ ႁဝ်းတေလႆႈ ၵူၼ်းၸၢဝ်းၶိူဝ်းၵူၺ်းတႆးႁဝ်းၶႃႈၼၼ်ႉ ဢၼ်ၵမ်ႈပႃႈၼမ် ဢမ်ႇၸႂ်ႈၶႃႈႁဝ်းၸၢႆးဝၼ်းထၢင်ႇလဵၵ်ႉၶႃႈၼႃႇ ၵမ်ႈပႃႈၼမ် တေဢမ်ႇႁူႉလိၵ်ႈမၢၼ်ႈ တေဢမ်ႇႁူႉၵႂၢမ်းမၢၼ်ႈၶႃႈ။ ၵမ်ႈၽွင်ႈၼႆႉ လိၵ်ႈတႆးၵူၺ်းၵေႃႈ တင်းယၢပ်ႇၶဝ်ၼႃႇ။ ၵူၺ်းၵႃႈ ပႃႇတီႇၵၢၼ်မိူင်းတႆးႁဝ်းၶႃႈသမ်ႉ လိူၵ်ႈတီႈတေၸႂ်ႉလိၵ်ႈမၢၼ်ႈ။ လိၵ်ႈမၢၼ်ႈၼႆႉ မၼ်းဢမ်ႇၸႂ်ႈလိၵ်ႈပဵၼ်ၵၢင်ၶႃႈၼႃႇ၊ မၼ်းပဵၼ်လိၵ်ႈၸၢဝ်းၶိူဝ်း ၽႂ်ၸၢဝ်းၶိူဝ်းမၼ်းၵူၺ်း။ မိူၼ်ၸိူင်ႉၼင်ႇ ႁဝ်းၵေႃႈပဵၼ်တႆးၼႆႉ ႁဝ်းလူဝ်ႇလႆႈၸႂ်ႉလိၵ်ႈတႆးႁဝ်းၶႃႈ။ ဢမ်ႇဝႃႈတေယူႇၼႃႈႁိုဝ်ယူႇလင်ၶႃႈၼႃႇ၊ ဢမ်ႇဝႃႈတေယူႇၼႃႈယူႇလင်ၼႆ တိုၼ်းတေလႆႈမီးပႃးၸိုဝ်ႈတႆး တေမီးပႃးလိၵ်ႈတႆးၶဝ်ၼႃႇ။ ဢၼ်ၼႆႉၵေႃႈ ၶႃႈၵေႃႈပဵၼ် သင်ဝႃႈပဵၼ်ၵူၼ်းလုၼ်ႈမႂ်ႇၼႆၵေႃႈ သမ်ႉဢသၢၵ်ႈ ၸမ် 50 ယဝ်ႉၶႃႈၼေႃႈ။ တေဝႃႈတေပဵၼ်ၵူၼ်းထဝ်ႈၼႆၵေႃႈ ဢၼ်ၸႃႉသူၸဝ်ႈပဵၼ်ၵူၼ်းလူင်ၼၼ်ႉၵေႃႈ သမ်ႉတေယႂ်ႇႁႄႉၶႃႈႁဝ်းၸၢႆးဝၼ်းယူႇၼႆၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ႁဵတ်းပၼ်တႃႇၽႂ်တႄႉတႄႉလႃႇ၊ ႁဵတ်းပၼ်တႃႇၵူၼ်းမိူင်းႁဝ်းၶႃႈႁႃႉ၊ ဢမ်ႇၼၼ် ႁဵတ်းပၼ်တႃႇၸၢဝ်းၶိူဝ်းပိူၼ်ႈႁႃႉ၊ ဢမ်ႇၼၼ် ၵူၼ်းၸၢဝ်းၶိူဝ်းပိူၼ်ႈၼႆႉ မၼ်းၼမ်ႁႄၸၢဝ်းၶိူဝ်းတႆးႁဝ်းၶႃႈႁႃႉၼႆ ဢၼ်ၼႆႉၶႃႈႁဝ်းၵေႃႈၶႂ်ႈႁူႉထႅင်ႈၶႃႈ။ ပေႃးၶႃႈမႃးထတ်းတူၺ်း ၼိူဝ်ၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၶႃႈၼႆႉၶႃႈၼႃႇ ၵူၼ်းဢၼ်ၼမ်သေပိူၼ်ႈၼႆႉ တေပဵၼ်တႆးႁဝ်းၶႃႈ။ တႆးႁဝ်းၶႃႈ ဢၼ်ၼမ်သေပိူၼ်ႈၼႆႉ ႁဵတ်းသင်လႄႈ သူၸဝ်ႈသမ်ႉၶႂ်ႈၶတ်းၸႂ်တၢတ်ႈ ပုၼ်ႈတႃႇလိၵ်ႈတႆး ၶိူဝ်းတႆး ၸိူဝ်ႉၸၢတ်ႈတႆးႁဝ်းၶႃႈ။ သူတႃႇတေတေႃႇသူႈမႃးပဵၼ်မိူင်းၾႅတ်ႇတရႄႇၼႆႉ တေဢဝ်ၸႂ်ႉလိၵ်ႈမၢၼ်ႈၼၼ်ႉ ပဵၼ်လိၵ်ႈဢၼ်ပဵၼ်ယႂ်ႇသေပိူၼ်ႈ ဢၼ်ပဵၼ်ၵၢင်သေပိူၼ်ႈၼႆႉ လိၵ်ႈတႆးႁဝ်းၶႃႈၼႆႉ တေပွႆႇႁႂ်ႈမၼ်းတူၵ်းႁူင်တူၵ်းႁၢႆ တေၸႂ်ႉၵႂႃႇၸွမ်းဝၢၼ်ႈၼွၵ်ႈၼႃးပၢင်ႇ တၢင်းၶဝ်ႈၵႂႃႇဝၢၼ်ႈၼွၵ်ႈၼႃးပၢင်ႇ ၸိူင်ႉၼၼ်ၵူၺ်းၶႃႈၼႆႉ။ သူတူၺ်းၶႃႈ ၼႂ်းမိူင်းပိူၼ်ႈ ၼႂ်း ဢဝ်ၶႃႈယုၵ်ႉတူဝ်ယၢင်ႇၼႆ ၼႂ်းမိူင်းထႆးၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉတႆးႁဝ်းၶႃႈ ယူႇသဝ်းၵိၼ်သၢင်ႈၼမ်ၼမ်ၼၼ်ႉၼႆႉ တီႈလုမ်းပိူၼ်ႈႁိုဝ် ဢမ်ႇၼၼ် တီႈႁူင်းယႃပိူၼ်ႈၼႆႉ မီးပႃးလိၵ်ႈတႆးၶႃႈၼႃႇ၊ မီးပႃးလိၵ်ႈတႆးၶႃႈ။ ၵူၺ်းၵႃႈ ၵဝ်ၶႃႈလႆႈႁၼ်လၢႆလၢႆၸႄႈဝဵင်း ၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ဢမ်ႇဝႃႈလုမ်း ဢမ်ႇဝႃႈႁူင်းယႃ ဢမ်ႇဝႃႈသႅင်ႇ ဢမ်ႇဝႃႈႁၢၼ်ႉၶၢႆၶူဝ်း တင်းၼမ်တင်းလၢႆၼႆႉ လိၵ်ႈတႆးႁဝ်းၶႃႈ ႁႃယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ပေႃးလၢတ်ႈတႄႉ သမ်ႉဝႃႈ ႁဝ်းပဵၼ်တႆးဢိူဝ်ႈ ႁဝ်းယူႇမိူင်းတႆးဢိူဝ်ႈ သမ်ႉဝႃႈၼႆယူႇၵေႃႈ။ ၵူၺ်းၵႃႈ လၵ်းလၢႆးပၢႆးႁဵတ်းႁဝ်းၶႃႈၼၼ်ႉ လိၵ်ႈတႆးႁဝ်းၶႃႈ ဢမ်ႇၸႂ်ႉ။ ႁဝ်းသမ်ႉဢဝ်လိၵ်ႈမၢၼ်ႈၼၼ်ႉ မႃးၸႂ်ႉပဵၼ်လိၵ်ႈဢၼ်ပဵၼ် လိၵ်ႈဢီႈသင်ဢႃႈ လိၵ်ႈတူဝ်မူၼ်း လိၵ်ႈဢၼ်ၸႂ်ႉၼႂ်းဢသၢၵ်ႈလၢႆးဝၼ်းႁဝ်းၶႃႈၼၼ်ႉၼႆႉ မၼ်းပႆႇပဵၼ်လႆႈၶႃႈယဝ်ႉၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင် ၽူႈႁဵတ်းၵၢၼ်မိူင်းႁဝ်းၶဝ် ၽူႈလူင်ႉလႅၼ်ႇၵၢၼ်မိူင်းႁဝ်းၶဝ် ၽူႈႁူႉသိုပ်ႇပိုၼ်းတႆးႁဝ်းၶဝ်ၼႆႉၶႃႈ။ ပေႃးႁဵတ်းဢွၵ်ႇမႃးသမ်ႉ ပေႃးႁဵတ်းပပ်ႉလိၵ်ႈဢွၵ်ႇမႃးသမ်ႉ ႁဵတ်းလိၵ်ႈတႆးၶၢႆလႆႈယူႇ။ ပေႃးတႅမ်ႈလိၵ်ႈပၢႆးပိုၼ်းဢၼ်ၼၼ်ႉဢၼ်ၼႆႉ သမ်ႉႁဵတ်းပၼ်ပိုၼ်း တႅမ်ႈပၼ်တႃႇတႆးယူႇ။ ၵူၺ်းၵႃႈ ၵမ်းၼႆႉ ပေႃးႁဵတ်းဢၼ်လွင်ႈတၢင်းတႃႇတေၼႄၵၢင် ၼႄလွင်ႈႁဵတ်းၵၢၼ်ၸိူဝ်ႉၸၢတ်ႈဢိူဝ်ႈ ၸုၵ်းၸဝ်ႈၼၼ်ႉဢိူဝ်ႈ ၸဝ်ႈၼႆႉဢိူဝ်ႈ ၵေႃႉၼၼ်ႉၵေႃႉၼႆႉဢိူဝ်ႈၼႆ သမ်ႉပဵၼ်ၸိုဝ်ႈမၢၼ်ႈ လိၵ်ႈမၢၼ်ႈလၢႆလၢႆ။ ဝႃႈလႃႈၵေႃႈ သူဢၢၼ်းၶႂ်ႈႁဵတ်းဝႃႈ ၵၢၼ်ၼႆႉ ႁဝ်းတေဢၢၼ်းႁဵတ်းပၼ်တႃႇပိူၼ်ႈလုမ်းလုမ်း၊ ဢၼ်ႁဝ်းတေႁဵတ်းၶၢႆဢွၵ်ႇမႃးၼႆႉ ႁဝ်းႁဵတ်းပၼ် မိူၼ်ၸိူင်ႉၼင်ႇ ပပ်ႉလိၵ်ႈဝႃႈ ပပ်ႉလွင်ႈလၢႆး ဢၼ်ၼၼ်ႉဢၼ်ၼၼ်ႉဝႃႈ ႁဝ်းတေၶၢႆပၼ်ၸုမ်းတႆး ဢၼ်ပဵၼ်တႆးႁဝ်းၶႃႈ ဢၼ်ဢမ်ႇႁူႉလိၵ်ႈလၢႆးပၢႆးပေ ၸၢဝ်းၶိူဝ်းပိူၼ်ႈၼႆႉ ႁဝ်းတေႁႃလွၵ်းလၢႆးႁႃၵိၼ် ဢၼ်ၼၼ်ႉၵေႃႈၼႆႉ ဢၼ်ၼႆႉ ၵဝ်ၶႃႈၶႂ်ႈၽၢၵ်ႇထိုင်ၸိူင်ႉၼႆၽွင်ႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၼႆႉ ၵတ်ႉၶႅၼ်ႇ လူင်ႉလႅၼ်ႇၼႃႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵဝ်ၶႃႈဢမ်ႇၵတ်ႉၶႅၼ်ႇ ၵဝ်ၶႃႈဢမ်ႇလူင်ႉလႅၼ်ႇ။ ၵွပ်ႈပိူဝ်ႈဝႃႈ မိူဝ်ႈၵႃႈပူၼ်ႉမႃးၼႆႉ ႁဝ်းၶႃႈဢမ်ႇမီးၵေႃႉဢၼ်ဢွၵ်ႇမႃးႁတ်းလၢတ်ႈႁေ ႁတ်းထတ်းသၢင်ၸိူင်ႉၼႆလႄႈ ၵၢၼ်မိူင်းတႆး ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ မၼ်းၸင်ႇလႆႈတူၵ်းတႅမ်ႇထူတ်ႇထွႆၵႂႃႇတိၵ်းတိၵ်း။ ၵမ်ႈပႃႈၼမ် ဢၼ်တေလၢတ်ႈၸိူဝ်ႉၶိူဝ်း ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ တေဢမ်ႇပေႃးမီးၽႂ်ၶႃႈ လွင်ႈသူၼ်ၸႂ် လွင်ႈသႂ်ႇၸႂ် လွင်ႈၵၢၼ်ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ဝူၼ်ႉတူၺ်းလီလီၶႃႈ။ ဢၼ်သူၸဝ်ႈႁဵတ်းမႃး ပီယၢဝ်းၶၢဝ်းႁိုင် ဢသၢၵ်ႈသူၸဝ်ႈ ပေႃးတေလႆႈၶဝ်ႈတူၼ်ႈမၢၵ်ႇ ပေႃးလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပေႃးတေလႆႈမူတ်းၵႂႃႇ ၸူဝ်ႈၼိုင်ႈလႄႈ ၸၢတ်ႈၼႆႉယဝ်ႉၼႆ သူၸဝ်ႈတမ်ႉပႆႇႁူႉတီႈပွင်ႇဝႃႈ ႁဝ်းႁဵတ်းၵၢၼ်တႃႇသင် ႁဝ်းလၢတ်ႈတႃႇသင် ႁဝ်းႁဵတ်းတႃႇသင်ၼႆ သူၸဝ်ႈတမ်ႉပႆႇႁူႉၵွၼ်ႇၶႃႈ။ မၢင်ၵေႃႉၼႆႉ ၵဝ်ၶႃႈဢမ်ႇလႆႈဝႃႈတင်းမူတ်းၶႃႈၼႃႈ။ ၵေႃႉၼိုင်ႈၼႆႉ ႁဵတ်းၶတ်းၸႂ်ၼႆႉ ပေႃးထဝ်ႈၶႃႈ။ ၵေႃႉၼိုင်ႈၼႆႉ ထဝ်ႈသမ်ႉ ထဝ်ႈယဝ်ႉသမ်ႉ ယႃႉၸိူဝ်ႉယႃႉၶိူဝ်း တေႃႇပေႃးတေတၢႆၶႃႈၼႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼႃႈ။ ယႃႇၽိတ်းၸႂ်ၶႃႈ လွင်ႈၼႆႉ မၼ်းပဵၼ်ၵၢၼ်ထတ်းသၢင်လႄႈ လွင်ႈလီလႆႈမူၼ်ႉမႄးႁႃႉ။ ၵဝ်ၶႃႈလၢတ်ႈၵႂၢမ်းၼိုင်ႈၶေႃႈၼႆႉ ႁႂ်ႈမၼ်းထုၵ်ႇၵႂႃႇ 10 ၵူႈၵေႃႈ မၼ်းပဵၼ်လႆႈၶႃႈ။ သင်ဝႃႈ ၵဝ်ၶႃႈလၢတ်ႈၵႂၢမ်းၵႂႃႇၼိုင်ႈၶေႃႈၼႆႉ ႁႂ်ႈမၼ်းၶဝ်ႈႁေသၢမ်ၵေႃႉၵေႃႈ တႃႇၸဵတ်းၵေႃႉၼၼ်ႉ ဢမ်ႇထွမ်ႇ ႁႂ်ႈၵႂႃႇထွမ်ႇသူၸဝ်ႈ လွင်ႈဢၼ်သူၸဝ်ႈတေႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ၵဝ်ၶႃႈၵေႃႈယိၼ်းၸူမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၸဵတ်းၵေႃႉလႄႈ ၵူၼ်းသၢမ်ၵေႃႉ ဢၼ်သူၸဝ်ႈဝႃႈ ၶဝ်ၸဵတ်းၵေႃႉၼႆႉ ႁၼ်လီၵမ်ႉထႅမ်ၵဝ်ၼႆ ဢၼ်ၵဝ်ႁဵတ်းၼႆႉ မၼ်းထုၵ်ႇႁႃႉ မၼ်းၽိတ်းၼႆ ဢၼ်ၵူၼ်းဢွၼ်ႁဵတ်းၼႆႉၶႃႈ ဢၼ်ပဵၼ်လွင်ႈယႂ်ႇတႄႉတႄႉ ၼႂ်းၸၢတ်ႈပၢၼ်တႃႇၵူၼ်းဢွၼ်ႁူဝ်ၶႃႈ။ ၵူၼ်းဢွၼ်ႁူဝ်ဢၼ်ဝႃႈၼႆႉ ပေႃးမၼ်းထွမ်ႇသဵင်ၵူၼ်းတင်းၼမ် ဢၼ်ပိူၼ်ႈပၼ်တၢင်းႁၼ်ထိုင်လႄႈ ပိူၼ်ႈပၼ်တၢင်းၸွႆႈထႅမ်မၼ်းၼၼ်ႉ ပေႃးမၼ်းဝူၼ်ႉဝႃႈ တူဝ်မၼ်းၵတ်ႉၶႅၼ်ႇ ဢမ်ႇလူဝ်ႇလႆႈထွမ်ႇသဵင်ၽႂ် ၵူၼ်းဢၼ်ပၼ်ႁႅင်းၵဝ်ၼမ်မႃးယဝ်ႉၼႆ ၵမ်းၼႆႉ ဢၼ်ၼၼ်ႉၼႃႇ တေပဵၼ်လွင်ႈလူႉသုမ်းၶွင်မၼ်းၶႃႈ။ မၼ်းၽိတ်းၵေႃႈ မၼ်းလၢတ်ႈဝႃႈမၼ်းထုၵ်ႇ၊ ဢၼ်မၼ်းႁဵတ်းထုၵ်ႇၼၼ်ႉ သမ်ႉဢမ်ႇမီးၵေႃႈ မၼ်းတိုၵ်ႉလၢတ်ႈဝႃႈထုၵ်ႇ။ ဢၼ်ၼႆႉ မၼ်းတေပဵၼ်ယုၵ်ႉယွမ်း လွင်ႈယုၵ်ႉယွမ်းၵူၼ်းဢၼ်ဢမ်ႇမေႃမူၼ်ႉမႄးၶႃႈၼႃႇ။ ပႃႇတီႇၵၢၼ်မိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ ႁဝ်းတင်ႈပႃႇတီႇၶိုၼ်ႈမႃးလႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈလွတ်ႈ လွင်ႈလွတ်ႈလႅဝ်း လွင်ႈထၢင်ႇႁၢင်ႈ ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်သူၸဝ်ႈမႃးလူင်းႁဵတ်းၵၢၼ်မိူင်းၼႆႉ သူဢၢၼ်းပဵၼ်တူဝ်တႅၼ်း တၢင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁေ ၼင်ႇႁိုဝ်တေလႆႈၵိၼ်ၶွၼ်ႇ ဢၼ်တီႈလူင်ပွင်ၸိုင်ႈၶဝ်ၵဵပ်းဝႆႉၵိၼ်ၶွၼ်ႇဢၼ်ၼႆႉ ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း။ ဢမ်ႇၸႂ်ႈဝႃႈ သူၸဝ်ႈၶဝ်ႈမႃးၼႂ်းတူင်ႇဝူင်းၵၢၼ်မိူင်းဢၼ်ၼႆႉယဝ်ႉ ဢမ်ႇၸႂ်ႈဝႃႈ သူၸဝ်ႈမီးဢႃႇၼႃႇယဝ်ႉ တေမႃးဢထမ်ႇမ ၼိၵ်ႈၸၢၵ်ႈတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈၶႃႈၼႃႇ။ ၽၵ်းၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်တူဝ်တႅၼ်းၶွင်ၵူၼ်းမိူင်းၶဝ် ဢၼ်တေၶတ်းၸႂ်တႃႇတေလႆႈၵိၼ်ငိုၼ်းလိူၼ်ႁေ ၵႂႃႇလၢတ်ႈၵႂႃႇတုၵ်းယွၼ်းပၼ် တီႈလူင်ပွင်ၸိုင်ႈ ဢမ်ႇႁဵတ်းသိုဝ်ႈယူဝ်းတေႃႇၵူၼ်းမိူင်းႁဝ်းၶႃႈလႄႈသင်၊ ဢၼ်တီႈၵူၼ်းမိူင်းႁဝ်းၶႃႈ ဢမ်ႇလႆႈႁပ်ႉတၢင်းၸွႆႈထႅမ်လႄႈသင် လွင်ႈသဵၼ်ႈတၢင်းသၢႆတၢင်းလႄႈသင် ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ၵဝ်ပဵၼ်ၽူႈဢွၼ်ႁူဝ် ၼႂ်းၸုမ်းတူင်ႇဝူင်းၵူၼ်းႁဵတ်းၵၢၼ်မိူင်းယဝ်ႉလူး၊ ၵဝ်ယႂ်ႇယဝ်ႉလူး၊ ၵဝ်ၶႂ်ႈႁဵတ်းသင်ၵေႃႈလႆႈ၊ ၵဝ်လႆႈငိုၼ်းမႃးၵႃႈၼႆႉ ၵဝ်တေလႆႈသၢင်ႈဢမိင်ႉလူင်းၵႂႃႇၸိူင်ႉၼႆၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ပေႃးသူဝႃႈ သူပဵၼ်ႁူဝ်ၼႃႈၵူၼ်းႁဵတ်းၵၢၼ်မိူင်း ပဵၼ်ၵူၼ်းလူင်ဢၼ်ႁူဝ်ထူဝ်းၼႃႈၶဝ်ႈၼႂ်းၵၢၼ်မိူင်းယဝ်ႉ သူၸဝ်ႈမီးဢႃႇၼႃႇယဝ်ႉ ဢမ်ႇထွမ်ႇသဵင်ၵူၼ်းမိူင်း ပေႃးၼႆၸိုင် ဢၼ်ၼၼ်ႉသူၸဝ်ႈဝူၼ်ႉၽိတ်းယဝ်ႉၶႃႈ။ သူၸဝ်ႈဝူၼ်ႉၽိတ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းႁဵတ်းၵၢၼ်မိူင်း ႁိုဝ် လူင်ပွင်ၸိုင်ႈ ဢၼ်ဝႃႈၼႆႉ မၼ်းပဵၼ်တႃႇတေလူလွမ်ထိင်းတူၺ်း ၽၵ်းၵႃႇၵူၼ်းမိူင်းၶွင်မၼ်းၶဝ်။ မၼ်းတေလႆႈတူၺ်းထိုင် ၽၵ်းၵႃႇၵူၼ်းမိူင်းၶွင်မၼ်းၶႃႈ။ ဢမ်ႇၸႂ်ႈဝႃႈ မၼ်းပဵၼ်ၵူၼ်းလူင်ၶိုၼ်ႈမႃးၼႆႉ မၼ်းတေလႆႈၸႂ်ႉဢမိင်ႉႁုၵ်ႉႁၢႆႉ တေလႆႈၸႂ်ႉဢမိင်ႉ ဢမ်ႇပၼ်ၵူၼ်းမိူင်းလၢတ်ႈ ဢမ်ႇပၼ်ၵူၼ်းမိူင်းမီးသုၼ်ႇလႆႈသုၼ်ႇပဵၼ် ဢမ်ႇၸႂ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ မၼ်းပဵၼ်လူင်ပွင်ၸိုင်ႈၶိုၼ်ႈမႃးယဝ်ႉ မၼ်းပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ ၼႂ်းၸုမ်းတူင်ႇဝူင်းၵူၼ်းၵၢၼ်မိူင်းယဝ်ႉ သင်သင်ၸိူဝ်းၵႂႃႇၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈ မၼ်းတေၶႂ်ႈႁဵတ်းသင်ၵေႃႈလႆႈ။ မၼ်းမီးၸီးၵၢၼ်ပၵ်းပိူင်ဝၢၼ်ႈမိူင်းပိူၼ်ႈ။ ပေႃးဝႃႈပဵၼ်မိူင်းႁူမ်ႈတုမ်မၢၼ်ႈ ပေႃးၼႆၸိုင် မၼ်းၸႂ်ႉဢႃႇၼႃႇမိူၵ်ႈလႄႈ ႁဝ်းသမ်ႉတေၶဝ်ႈၵႂႃႇၸူးဢႃႇၼႃႇမိူၵ်ႈၼၼ်ႉဢေႃႈ ၶိုၼ်းႁဵတ်းယိူင်ႈဢႃႇၼႃႇမိူၵ်ႈ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈၶဝ်ႁဵတ်းယူႇၼၼ်ႉ မၼ်းပဵၼ်လႆႈၶႃႈၼႃႇ တိုၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မိူင်းဢၼ်ဝႃႈၼႆႉ ပေႃးဢမ်ႇႁူႉငဝ်ႈၶၢမ်ႇပိုၼ်ႉ ဢၼ်ၵဝ်ၶႃႈႁူႉၼႆႉၵေႃႈ မၼ်းပႆႇတဵမ်ထူၼ်ႈ ပႆႇတဵမ်ႁူဝ်ပၢၵ်ႇၶႃႈ။ ၼႂ်းဢၼ်ၵဝ်ၶႃႈႁူႉၼႆႉၼႆႉ ၵဝ်ၶႃႈတိုၵ်ႉလဵပ်ႈႁဵၼ်းမႃးလႆႈ ၵဝ်ၶႃႈတိုၵ်ႉလဵပ်ႈႁဵၼ်းမႃးလႆႈ ၼႂ်းႁူဝ်ပၢၵ်ႇၼႆႉ ၵဝ်ၶႃႈတိုၵ်ႉလႆႈႁူႉဝႃႈ မွၵ်ႈ 20% ၼႆၵူၺ်း။ ဢၼ်သူၸဝ်ႈပဵၼ်ၵူၼ်းလူင်ၽူႈဢွၼ်ႁူဝ် ဢၼ်မီးပၢႆးပိင်ႇၺႃႇယႂ်ႇသုင်ၸိူဝ်းၼၼ်ႉ သူၸဝ်ႈတႃႇတေႁဵတ်းပပ်ႉလိၵ်ႈဢွၵ်ႇမႃးႁေ မႃးၶၢႆႁႂ်ႈၵူၼ်းမိူင်းတႆးႁဝ်းၶႃႈဢၢၼ်ႇဢဝ်။ ၵမ်းၼႆႉ ႁဝ်းႁူႉလိၵ်ႈတႆးယဝ်ႉ ၵမ်းၼႆႉ သူၸဝ်ႈသမ်ႉၵႂႃႇပဵၼ်လႅၵ်ႈလၢႆႈပၼ်ထႅင်ႈ ပဵၼ်ၽၢႆႇမၢၼ်ႈ။ ဢၼ်ပဵၼ်ၽၢႆႇမၢၼ်ႈၼၼ်ႉ တေပဵၼ်ၵူၼ်းဢၼ်ပဵၼ်လုၵ်ႈၵူၼ်းမီး ႁိုဝ် ၵူၼ်းၶႂ်ႈလႆႈၶဝ်ႈႁဵၼ်းၼႂ်းၵျွင်းမၢၼ်ႈ ၸိူဝ်းၼၼ်ႉၵူၺ်း တေလႆႈႁူႉ။ ၵမ်းၼႆႉ ပေႃးၶဝ်ႁူႉယဝ်ႉၼႆ ၶဝ်ၵေႃႈဢဝ်ၸီးၵၢၼ်မၢၼ်ႈ ဢဝ်လွၵ်းလၢႆးႁဵတ်းမၢၼ်ႈ ၸိူဝ်းၼၼ်ႉမႃးၸႂ်ႉႁေ ၼင်ႇႁိုဝ်ပိူၼ်ႈတေဢူမ်ဢိုၼ်ႁဝ်း။ ครับ ตื่นแล้วครับ ใช่ครับ มีอะไรบ้างนะ อ๋อ โอเค เดี๋ยวผมไปดูให้ ได้ ได้ครับ ครับ ครับ ၼႃႇ မၼ်းၸႂ်ႈ ၵမ်းၼႆႉ ႁဝ်းသွၼ်လိၵ်ႈပိူၼ်ႈ ႁဝ်းႁူႉၵႂၢမ်းပိူၼ်ႈ ႁဝ်းဢၢၼ်ႇၵႂၢမ်းပိူၼ်ႈယဝ်ႉ ပေႃးၼႆၸိုင် ဢၼ်ၼၼ်ႉၶဝ် တေပဵၼ်လွင်ႈတၢင်းတူၵ်းသုမ်းၶွင်ႁဝ်း တေပဵၼ်လွင်ႈဢၼ်သုၵ်ႉႁူဝ်မႆႈၸႂ်ၶွင်ႁဝ်းၶႃႈ ၼႃႇ။ ၵၢၼ်မိူင်းၸိူဝ်းၼႆႉၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁဝ်းၶႃႈတေလၢတ်ႈၵႂႃႇၸိူင်ႉႁိုဝ် ႁဝ်းၶႃႈတေမီးၸိူင်ႉႁိုဝ် ဢၼ်ၼႆႉၶႃႈၼႃႇ သူၸဝ်ႈလိုမ်းမႃးယဝ်ႉၶႃႈယဝ်ႉ။ သူၸဝ်ႈလိုမ်းယဝ်ႉၶႃႈယဝ်ႉၼႆႉ ၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈႁၼ် ဢၼ်ၵဝ်ၶႃႈႁူႉ ဢၼ်ၵဝ်ၶႃႈလႆႈလၢတ်ႈဢွၵ်ႇမႃးၸိူဝ်းၼႆႉ သင်ဝႃႈၵႂႃႇၽိတ်းတုမ်ႉတိူဝ်ႉ သူၸဝ်ႈၽူႈယႂ်ႇၵူၼ်းလူင် ဢၼ်ႁဵတ်းၵၢၼ်မိူင်းၼၼ်ႉၵေႃႈ ယွၼ်းၼွမ်းၶႃႈ ၼႃႇ ယွၼ်းၼွမ်းၶႃႈ။ ၵမ်းၼႆႉၵေႃႈ တေမႃးတေႃႇထႅင်ႈ လွင်ႈတပ်ႉသိုၵ်းႁဝ်းၶႃႈ လွင်ႈတပ်ႉသိုၵ်းႁဝ်းၶႃႈ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈမႃးယုၵ်ႉတူဝ်ယၢင်ႇဝႃႈ ၼႂ်းတပ်ႉသိုၵ်းႁဝ်းၶႃႈၼႆႉ မီးလၢႆတပ်ႉသိုၵ်းၶႃႈ။ သင်ဝႃႈႁဝ်းၶႃႈမႃးႁူမ်ႈၵၼ်ပဵၼ်မူႇၼိုင်ႈၸုမ်းလဵဝ်ၵေႃႈၼႆၸိုင် ႁဝ်းဢမ်ႇလူဝ်ႇလႆႈဝႅၵ်ႇၵွင်ႈသေ တိုၵ်းလုၵ်ႈသိုၵ်းႁဝ်းၶႃႈၵေႃႈ တေဢမ်ႇလႆႈလူမ်ႉႁၢႆတၢႆၵႂႃႇၸိူင်ႉၼႆၶႃႈ ၼႃႇ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉမႃးႁူမ်ႈၵၼ်လႆႈလႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပၢႆးမၢၵ်ႈမီးၽူႈဢွၼ်ႁူဝ်ဝႆႉၶႃႈ တပ်ႉသိုၵ်းၶဝ် မၼ်းပဵၼ်ပၢႆးမၢၵ်ႈမီးၽူႈဢွၼ်ႁူဝ်ဝႆႉ။ ၵမ်းၼႆႉ ပေႃးႁဝ်းၶႃႈဝႃႈ ပဵၼ်ပၢႆးမၢၵ်ႈမီးၽူႈဢွၼ်ႁူဝ်ၸိူင်ႉႁိုဝ်လႃႇၼႆ ၵမ်းၼႆႉ ပၢႆးမၢၵ်ႈမီးၽူႈဢွၼ်ႁူဝ်ၼႆႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈၶႂ်ႈမီး မႂ်းၵေႃႈၶႂ်ႈမီး။ ဢၼ်ၼႆႉလႆႈႁဵတ်းၶႅင်ႇၵၼ်ၸိူင်ႉၼၼ်ၵူၺ်း။ ဢၼ်ႁဵတ်းယူႇၵူႈဝၼ်းၼႆႉ ပဵၼ်ၵၢၼ်လွၵ်ႇတႃၵူၼ်းမိူင်း ပဵၼ်ၵၢၼ်လွၵ်ႇတႃၵူၼ်းမိူင်း။ ၵၢၼ်လွၵ်ႇတႃၵူၼ်းမိူင်း ဢၼ်ဝႃႈၼႆႉ ပေႃးဢမ်ႇလွၵ်ႇတႃၵူၼ်းမိူင်းဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ ဢိူဝ်ႈ ႁဝ်းဢၢၼ်းဢဝ်မိူၼ်ၵူၼ်းတႆးၵူၼ်းၶေႃၼႆ ၼိုင်ႈ ပေႃးဢမ်ႇမီးၽၵ်းၵၢၼ်မိူင်း၊ သွင် ပေႃးဢမ်ႇမီးတပ်ႉသိုၵ်း၊ သွင် ဢမ်ႇမီးတပ်ႉသိုၵ်း သွင် ၵၢၼ်မိူင်းလႄႈတပ်ႉသိုၵ်းၼႆႉၼႆႉ မၼ်းလူဝ်ႇလႆႈဢုပ်ႇၵၼ် မၼ်းလူဝ်ႇလႆႈငူပ်ႉငီႉၵၼ်ႁႂ်ႈလႆႈ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ ႁဝ်းမႃးတူၺ်းၸွမ်းငဝ်းလၢႆး ဢၼ်တီႈ SSPP လႄႈ ပႃႇတီႇႁူဝ်သိူဝ်ၶဝ် ႁဵတ်းမႃးပီယၢဝ်းၶၢဝ်းႁိုင်ၼႆႉ မၼ်းထိုင်ယိူင်းမၢႆလႆႈ။ မိူၼ်ၸိူင်ႉဝႃႈ ပႃႇတီႇၵၢၼ်မိူင်း ၵႂႃႇတုၵ်းယွၼ်းၼႂ်းသၽႃးၵေႃႈ မႃးသင်ႇၼႂ်းတပ်ႉသိုၵ်း SSPP ဢမ်ႇလႆႈ။ SSPP သမ်ႉဢဝ်ႁူမ်ႇလူမ်ႈ ဢဝ်ငဵင်းၸၢၼ်းၼႄးတင်းမၢၼ်ႈႁေ တႃႇတေၽၢတ်ႇဢွၵ်ႇမိူင်းတႆး တႃႇတေၽၢတ်ႇဢွၵ်ႇမိူင်းႁူမ်ႈတုမ်မႃးၼၼ်ႉ မၼ်းမီးၶႃႈ မၼ်းမီး။ ၵွပ်ႈပိူဝ်ႈၼႆလႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈသႄႉ။ ပေႃးႁဝ်းၶႃႈမႃးတူၺ်းၼႆႉ ၸုမ်းတႆးႁဝ်း ၸုမ်းသိုၵ်းဝႅၵ်ႇၵွင်ႈႁဝ်းၶႃႈၼႆႉ ၼမ်မႃး ၼမ်မႃးၼႆႉ ၼႃႇ။ မိူၼ်ၸိူင်ႉၼင်ႇ တပ်ႉၸုမ်းၼိုင်ႈ SSPP ၵေႃႈပဵၼ်တႆး ဢဝ်ၸိုဝ်ႈတႆးၵႂႃႇၸႂ်ႉၶႃႈ။ ၵူၺ်းၵႃႈ ၵူၼ်းတၢင်းၼႂ်းတႄႉ ဢၼ်ပဵၼ်လုၵ်ႈၼွင်ႉတပႄးတႄႉ ပဵၼ်တႆးယူႇၶႃႈ။ ၵူၺ်းၵႃႈ ၽူႈဢွၼ်ႁူဝ်ဢမ်ႇၸႂ်ႈတႆး ဢၼ်ၼႆႉၵေႃႈႁူႉယူႇ။ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်း မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၵေႃႈ ဢၼ်ၼႆႉၵေႃႈဝႃႈပဵၼ်တႆးၶွင်ၶႃႈၼႆႉ ၵူၺ်းၵႃႈသမ်ႉယူႇႁဵတ်းၶီႈၶႃႈမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသႅင်ၵႅဝ်ႈ ၵေႃႈပဵၼ်တႆးၵေႃႈ တပ်ႉၸုမ်းသၢမ် ဢၼ်ၼႆႉၵေႃႈပဵၼ်တႆးၶႃႈ။ တူၺ်းၶႃႈလႄႈ ၵမ်းၼႆႉ သၢမ်ၸုမ်းၼႆႉၵေႃႈ ပေႃးၼမ်ၼႃႇၶႃႈၼႆႉ ႁႅင်းၵူၼ်းၵဝ်ႇၵူၼ်းမႂ်ႇ ၵူၼ်းၵဝ်ႇၵူၼ်းမႂ်ႇၼႆႉ ႁႅင်းသိုၵ်းႁဝ်းမၼ်းၼမ်ၼႃႇၼႆႉ ၼႂ်းသၢမ်ၸုမ်း ဢၼ်ပဵၼ်တပ်ႉၸုမ်းၼိုင်ႈ တပ်ႉၸုမ်းသၢမ် တပ်ႉၸုမ်းၸဵတ်းၼႆႉ ပေႃးၼမ်ၼႃႇယဝ်ႉၶႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈ တပ်ႉၸုမ်းပျီႇသူႉၸိတ်ႉ ပၢင်ႇလႅင်းသႂ် ပျီႇသူႉၸိတ်ႉ လၢႆးၶႃႈ ဢၼ်ၼႆႉၵေႃႈ သွင်ၸုမ်းၼႆႉၵေႃႈ ပေႃးမီးယဝ်ႉၶႃႈၼႃႇ ႁႅင်းၵူၼ်း မီးယဝ်ႉၶႃႈၼႃႇ။ ၵမ်းၼႆႉ မႃးထႅင်ႈ ၸုမ်းပျီႇသူႉၸိတ်ႉၼႃးၵုင်း ဢၼ်ၼႆႉၵေႃႈ မႃးထႅင်ႈ ဢမ်ႇၸႂ်ႈၶႃႈၼႃႇ။ မီးလၢႆၸုမ်းၶႃႈ တပ်ႉၸုမ်းၼိုင်ႈ တပ်ႉၸုမ်းသၢမ် တပ်ႉၸုမ်းၸဵတ်း သၢမ်ၸုမ်း သီႇၸုမ်း ႁႃႈၸုမ်း ႁူၵ်းၸုမ်းဢေႃႈၶႃႈ။ ၵမ်းၼႆႉ ႁဝ်းၶိုၼ်းမႃးၶူပ်ႉတူၺ်းထႅင်ႈ တပ်ႉၸုမ်း ၼႂ်းႁူၵ်းၸုမ်းၼႆႉ ႁႅင်းၵူၼ်းၶဝ်မီးမွၵ်ႈၵႃႈ ႁဝ်းဝႃႈမီး ႁႅင်းၵူၼ်းၼႆႉ ၼိုင်ႈၸုမ်းၼႆႉ ဢေႇသုတ်းၵေႃႈ တေမီးယူႇ 100။ ၵမ်းၼႆႉ ႁူၵ်းၸုမ်းၵေႃႈ ပေႃးမီး 600။ မိူၼ်ၼင်ႇ ၼင်ႇတပ်ႉၸုမ်းၼိုင်ႈၼႆႉ ပဵၼ်တပ်ႉသိုၵ်း ဢၼ်ယႂ်ႇလူင်လႄႈ ဢၼ်ဢမ်ႇယွမ်းႁပ်ႉတူဝ်ၸဝ်ႈၵဝ်ႇ ပဵၼ်ပျီႇသူႉၸိတ်ႉ ဢၼ်ဢမ်ႇယွမ်းႁပ်ႉတူဝ်ဝႃႈ ပဵၼ်ပျီႇသူႉၸိတ်ႉၶႃႈ။ ၵမ်းၼႆႉ ပေႃးႁဝ်းၶႃႈဝႃႈ ၶဝ်ဢမ်ႇယွမ်းႁပ်ႉတူဝ်ၶဝ်ဝႃႈ ပဵၼ်ပျီႇသူႉၸိတ်ႉၼႆႉ ၶဝ်သမ်ႉဝႃႈ ပဵၼ်တပ်ႉသိုၵ်းမိူင်းတႆး ပဵၼ်တပ်ႉသိုၵ်းတႃႇတေၶႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢမ်ႇၸႂ်ႈ။ ၵမ်းၼႆႉ ပေႃးဝႃႈႁူၵ်းၸုမ်းၼႆႉ ၵမ်းၼႆႉ ႁဝ်းမႃးဝူၵ်ႇထႅင်ႈ RCSS ၵမ်းၼႆႉ သိုၵ်းၼႂ်းမိူင်းတႆးႁဝ်းၶႃႈၼႆႉ ဢၼ်ၵဝ်ၶႃႈလႆႈႁူႉႁူႉယူႇၼႆႉၼႆႉ မၼ်းမီးပဵၼ်ၸဵတ်းၸုမ်းၶႃႈ ဢၼ်ပဵၼ်တႆးႁဝ်းၶႃႈလၢႆလၢႆၶႃႈၼႃႇ ၸဵတ်းၸုမ်းၶႃႈ။ ၵမ်းၼႆႉ ၼႂ်းၸဵတ်းၸုမ်းၼႆႉ ႁဝ်းၶႃႈႁဵတ်းၸိူင်ႉႁိုဝ်လႃႇ၊ ႁဵတ်းသင်ဢႃႈ ႁဝ်းဢမ်ႇပွင်ႇၸႂ်ၵၼ်ၼႃႇ၊ ႁဵတ်းသင်ႁဝ်းဢမ်ႇၶဝ်ႈႁႃငူပ်ႉငီႉဢုပ်ႇၵၼ်လႆႈလႃႇ။ ၵွပ်ႈပိူဝ်ႈမၼ်းပဵၼ်လွၵ်းလၢႆးပၢႆးမၢၵ်ႈမီးၵူၺ်း၊ မၼ်းဢမ်ႇၸႂ်ႈလွၵ်းလၢႆးတႃႇတေႁဵတ်းႁႂ်ႈၵူၼ်းမိူင်းယူႇငၢႆႈၵိၼ်လူမ် လႄႈတေႁဵတ်းႁႂ်ႈမၼ်းပဵၼ်မႃး ၾႅတ်ႇတရႄႇဢၼ်ၸႅတ်ႈၸၢင်ႇၼၼ်ႉ ဢမ်ႇၸႂ်ႈမၢၼ်ႈလႅတ်းၶႃႈ။ ဝၢႆးဝၼ်းမိူဝ်ႈၼႆႉ ႁဝ်းငိူဝ်ႈၶႃႈ ႁဝ်းၵေႃႈ ပေႃးမီးပၼ်ႁႃဢိတ်းၵေႃႈ ႁဝ်းလႅၼ်ႈႁႃမၢၼ်ႈၼႃႇ၊ ႁဝ်းမီးပၼ်ႁႃမႃးၵေႃႈ လႅၼ်ႈႁႃမၢၼ်ႈၼႃႇ။ ၵမ်းၼႆႉ မၢၼ်ႈမၼ်းပဵၼ်တူဝ်ၽူႈၶဵၼ်ႁဝ်း ပဵၼ်တူဝ်ယႃႉၵဝ်းဝၢၼ်ႈမိူင်းႁဝ်းယူႇယဝ်ႉၼႃႇ၊ မၼ်းပဵၼ်တူဝ်ယႃႉၵဝ်းဝၢၼ်ႈမိူင်းႁဝ်းယူႇယဝ်ႉ။ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေဢဝ်ငဝ်းလၢႆးၸိူင်ႉႁိုဝ် တႃႇတေတိုၵ်းတေႃးၽူႈမိူၵ်ႈမႆႈ ႁႂ်ႈမၼ်းလႆႈထွႆဢွၵ်ႇၵႂႃႇ။ ၼႂ်းဝၼ်းမိူဝ်ႈၼႆႉ မၢၼ်ႈမႃးငူပ်ႉငီႉၵၼ်တင်းဝႆႉ မိူၼ်ၸိူင်ႉၼင်ႇ တပ်ႉၸုမ်းၼိုင်ႈ SSPP ၼႆႉ သမ်ႉပဵၼ်ၸုမ်းပျီႇသူႉၸိတ်ႉ ဢမ်ႇယွမ်းႁပ်ႉပဵၼ်ၸိုဝ်ႈပျီႇသူႉၸိတ်ႉသေ သမ်ႉယူႇပႃႈတႂ်ႈၶီႈၶႃႈသိုၵ်းဝႃႉၵႂႃႇထႅင်ႈၸုမ်းၼိုင်ႈ။ ဢၼ်ၼႆႉ မၼ်းတေႁူမ်ႈၵၼ်လႆႈၶႃႈလႃႇ၊ မၼ်းတေႁိုဝ် ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈၵတ်းယဵၼ်၊ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း တႃႇတေၽႄႈလၢမ်းတူဝ်ႈတွၼ်းၵႂႃႇၼၼ်ႉၼႆႉ ၶႅၼ်းဢေႇလူင်းတႄႉတႄႉၶႃႈၼႃႇ၊ ၶႅၼ်းဢေႇလူင်းတႄႉတႄႉၶႃႈ။ တႃႇတေဝႃႈ ႁူဝ်ၵူၼ်းတႆးႁဝ်းၶႃႈၼၼ်ႉ မၼ်းတေၼပ်ႉၽိူမ်ႉၼမ်ၶိုၼ်ႈမႃးတိၵ်းတိၵ်းၼႆ မၼ်းမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇပႆႇယႂ်ႇသူၸဝ်ႈသမ်ႉ ပေႃးမႃးယွၼ်းႁေၵႂႃႇၵဵပ်း ၵႂႃႇႁဵတ်းသိုၵ်းဝႃႈ၊ ၵႂႃႇႁဵတ်းသိုၵ်းဢီႈသင် ယူႇၸွမ်းပေႃႈၸွမ်းမႄႈပိူၼ်ႈၵေႃႈ လႆႈသွၼ်လိၵ်ႈလၢႆးပၢႆးပေႇ၊ ၵႂႃႇယူႇၼႂ်းတပ်ႉသိုၵ်းသူ သမ်ႉပႆႇလႆႈသွၼ်လိၵ်ႈလၢႆးပၢႆးပေႇ၊ ၵႂႃႇသွၼ်ၵၢၼ်သိုၵ်း ဢဝ်သူင်ႇၵႂႃႇပၼ်ၸုမ်းသိုၵ်းဝႃႉ UWSA ၶဝ်သွၼ်ၵၢၼ်သိုၵ်း ပၼ်ယူႇတီႈဝဵင်းမႂ်ႇၼမ်ႉတိုၵ်းၼၼ်ႉ တွင်ႈသူၸဝ်ႈႁူႉၶႃႈၼႄႇ။ သူၸဝ်ႈလွၵ်ႇလႆႈၶႃႈဢေႃႈ၊ လွၵ်ႇလႆႈၵူၼ်းမိူင်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၵူၺ်း။ ၵူၼ်းဢၼ်ႁဵတ်းၵၢၼ်မိူင်းလႄႈ ၵူၼ်းဢၼ်ထတ်းသၢင်ၼိူဝ်မုၵ်ႉၸုမ်းသူၼၼ်ႉ တိုၼ်းလွၵ်ႇဢမ်ႇလႆႈၶႃႈၼႃႇ၊ တိုၼ်းလွၵ်ႇဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လွၵ်ႇဢမ်ႇလႆႈၼႆႉ မၼ်းပဵၼ်ၸိူင်ႉႁိုဝ်။ ၵၢၼ်တီႈၵဝ်ၶႃႈလၢတ်ႈၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈယႃႉၸိုဝ်ႈသဵင်သူၸဝ်ႈ။ ၵူၺ်းၵႃႈ သိုၵ်းတႆးႁဝ်းၶႃႈ ၼႂ်းၸဵတ်းၸုမ်းၼႆႉ မီးၽႂ်လႃႇ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸႅတ်ႈၸၢင်ႇၶဝ်ၼႆႉ ၵဝ်ၶႃႈဢမ်ႇၶႂ်ႈႁတ်းလၢတ်ႈၸိုဝ်ႈယဝ်ႉ။ ပေႃးၵဝ်ၶႃႈလၢတ်ႈၸိုဝ်ႈၵႂႃႇၼႆ ပေႃးၼႆၸိုင် ၼႂ်းသူႁူၵ်းၸုမ်းၼၼ်ႉ တေၸင်းႁႃႉ တေႁၵ်ႉႁႃႉၼႆ ၵဝ်ၶႃႈဢမ်ႇႁူႉ။ ပဵၼ်ၸိူင်ႉႁိုဝ်။ ပေႃးငဝ်းလၢႆးဢၼ်ပဵၼ်ယူႇၼႆႉ ႁဝ်းလီလႆႈမူၼ်ႉမႄး ႁဝ်းလီလႆႈၶဝ်ႈႁႃဢွၵ်ႇၵၼ်ယဝ်ႉ။ ဢမ်ႇလူဝ်ႇလႆႈဢဝ်ၽိုၼ်လိၵ်ႈဢွၼ်ႇႁေ မႃးႁဵတ်းၼႄ မႃးလွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းၼိူဝ်ၽိူၼ်ယူႇယဝ်ႉ။ ပေႃးဢၼ်ႁဵတ်းတႄႉတႄႉၼၼ်ႉ ဢမ်ႇလူဝ်ႇလႆႈမီးၽိုၼ်လိၵ်ႈ ဢမ်ႇလူဝ်ႇလႆႈမႃးဢဝ်ဢွၵ်ႇတၢင်ႇၼႃႈၼႄၵူၼ်းမိူင်းဝႃႈ ႁဝ်းႁူမ်ႈၵၼ်ယဝ်ႉ ၸိူင်ႉၼၼ်ၸိူင်ႉၼႆ ဢမ်ႇလူဝ်ႇလႆႈဢွၵ်ႇမႃးလၢတ်ႈ။ ဢၼ်ၼၼ်ႉမၼ်းပွင်ႇဝႃႈ ဢၼ်ႁဝ်းမႃးဢုပ်ႇၵၼ်ၼိူဝ်ၽိူၼ်ၼႆႉ ႁဝ်းမႃးၵိုတ်းတိုၵ်းၵၼ်ၼိူဝ်ၽိူၼ်ၼၼ်ႉၼႆႉ မၼ်းပဵၼ်ဢၼ်ပိူၼ်ႈလွၵ်ႇႁႂ်ႈသူမႃး ပိူၼ်ႈလွၵ်ႇႁႂ်ႈသူမႃးၵဝ်းႁႂ်ႈတႆးႁဝ်းၵၢင်မႃး ဢမ်ႇႁႂ်ႈတႆးႁဝ်းယွင်ႈၸွမ်းၵၢၼ်သိုၵ်းၼႆၵူၺ်း။ ဢမ်ႇၸႂ်ႈလွင်ႈတႄႉတေႃး ဢမ်ႇၸႂ်ႈလွင်ႈထုၵ်ႇမႅၼ်ႈ ဢမ်ႇၸႂ်ႈလွင်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၵွပ်ႈပိူဝ်ႈသူၵိၼ်ၸၢင်ႈၸုမ်းသိုၵ်းမိူၵ်ႈလိူင်ႇၼၼ်ႉႁေ မႃးဢၢၼ်းမႃးလွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁႂ်ႈၵႂၢင်ႁေ ႁႂ်ႈႁၼ်ဝႃႈ ဢိူဝ်ႈ သိုၵ်းတႆးႁဝ်းသွင်ၸုမ်းႁူမ်ႈၵၼ်ယဝ်ႉ သိုၵ်းတႆးႁဝ်းၸုမ်းၼၼ်ႉၸုမ်းၼႆႉႁူမ်ႈၵၼ်ယဝ်ႉၼႆ ႁဵတ်းၼႆလွၵ်ႇပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇႁဵတ်းၼႆၵူၺ်း ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႃႇ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ တွင်းသူၸဝ်ႈႁူႉတီႈပွင်ႇမၼ်းၶႃႈ။ ဢၼ်ၵဝ်ၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈၵဝ်ၶႃႈပဵၼ်ၵူၼ်းဢၼ်ယႃႉၼႂ်းၵႄႈၵၢင်တပ်ႉသိုၵ်းလႄႈၵူၼ်းမိူင်း ဢမ်ႇၸႂ်ႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၵူၼ်းဢၼ်ဝႃႈယူႇၼႂ်းတပ်ႉသိုၵ်းႁေ လႅၼ်ပေႃႈမႄႈပီႈၼွင်ႉၵူၼ်းမိူင်း တေသိုပ်ႇလႅၼ်ၵႂႃႇထႅင်ႈၶၢဝ်းၵႆၼႆႉ သူဢမ်ႇလီဢၢႆတူဝ်ၸဝ်ႈၵဝ်ႇၶိုၼ်းၶႃႈႁႃႉ။ ဢမ်ႇလီဢၢႆၶႃႈႁႃႉ။ ဢၼ်ၼႆႉၶႃႈ ပေႃးသူဢမ်ႇလီဢၢႆပိူၼ်ႈၼႆ တေၶတ်းၸႂ် တေသွၼ်ႁႂ်ႈလုၵ်ႈလၢင်းသူပဵၼ်ၵူၼ်းၵႅတ်းၵႂႃႇၸိူင်ႉၼႆၼႆႉ တေသွၼ်ႁႂ်ႈလုၵ်ႈလၢင်းၵၢင်တဝ်ႈသူပဵၼ်ၶီႈယႃႈၶီႈလဝ်ႈၵႂႃႇၸိူင်ႉၼႆၼႆႉ ပေႃးၵဝ်ၶႃႈထၢမ်ၸိူင်ႉၼႆ သူၵေႃႈသမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ၵူၺ်းၵႃႈ ယႃႇၽိတ်းၸႂ်ၶႃႈ၊ လွင်ႈၼႆႉမၼ်းပဵၼ်လွင်ႈတႄႉလၢႆလၢႆ။ ၸုမ်းၵၢၼ်မိူင်းတႆးႁဝ်းၶႃႈ ႁဵတ်းပၼ်ၽႂ်၊ ႁဵတ်းပၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇႁႃႉ၊ ႁဝ်းလူဝ်ႇလႆႈၵႂႃႇထတ်းတူၺ်းၶဝ်။ ဢေႃႈၶႃႈ ဢၼ်ၼႆႉၵေႃႈ တေယွၼ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဢိတ်းၶႃႈၼေႃႈ။ တီႈၸႄႈဝဵင်းသီႇပေႃႉၼၼ်ႉ သိုၵ်းမၢၼ်ႈၼႄဝႃႈ ၵဵဝ်ႇၶွင်ႈ သိုၵ်းလွႆ TNLA လႄႈ PDF ၼႆသေ သိမ်းဝႆႉႁိူၼ်း 40 လင်ပၢႆ ၵူၼ်းဢၼ်ၺႃးၺွပ်းၵေႃႈမီး။ ဝၼ်းထီႉ 29 10 လိူၼ် ပီ 2025 ၸႅဝ်းႁၢၼ် တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းမၢၼ်ႈသိမ်းဢဝ်ၶိုၼ်း တီႈၼႂ်းမိုဝ်းသိုၵ်းလွႆ TNLA ၼၼ်ႉ သိုၵ်းမၢၼ်ႈၼႄဝႃႈ မီးလွင်ႈၵဵဝ်ႇၶွင်ႈၵၼ်တင်းတပ်ႉသိုၵ်းပလွင် TNLA လႄႈ ၸုမ်းတပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၼႆသေ သိမ်းဝႆႉႁိူၼ်းၵူၼ်းပိုၼ်ႉတီႈ မွၵ်ႈ 40 လင်ပၢႆသေ ဢမ်ႇၵႃး ၵူၼ်းဢၼ်ထုၵ်ႇၺႃး တီႉၺွပ်းဝႆႉၵေႃႈမီးၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈ ဢၼ်ၵုမ်းၵမ်လႆႈဝဵင်းသီႇပေႃႉ မိူဝ်ႈၼႂ်းဝၼ်းထီႉ 17 လိူၼ် ယႃႇၼွမ်းၶႃႈ။ မိူဝ်ႈၼႂ်းဝၼ်းထီႉ 17 10 လိူၼ် ပီ 2025 ၼၼ်ႉသေ ႁုပ်ႈသိမ်းဝႆႉႁိူၼ်းယေးလႄႈ ႁၢၼ်ႉၶၢႆၶူဝ်းၼႂ်းဝဵင်းသီႇပေႃႉ ဢၼ်ၶဝ်ယုမ်ႇယမ်ဝႃႈ မီးၵွင်ႉၵၢႆႇၵၼ်တင်းသိုၵ်းပလွင် TNLA လႄႈ PDF ၼၼ်ႉၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼႂ်းၸႄႈဝဵင်းသီႇပေႃႉ သိုၵ်းမၢၼ်ႈၶဝ်တေသိမ်းဢဝ်ဝႆႉႁိူၼ်းဝႆႉယဝ်ႉ ၵူၺ်းၵႃႈ ပွၵ်ႉလႂ် လင်ႁိူၼ်းလၢႆလင်တႄႉ ဢမ်ႇပႆႇႁူႉ တေသိမ်းဢဝ်ပႃးႁိူၼ်း ၽူႈဢုပ်ႇပိူင်ႇၽွင်းငမ်း ဢၼ် TNLA ၶဝ်ၶွတ်ႇၽွတ်ႈဝႆႉ တေႃႈလဵဝ်တႄႉ ႁိူၼ်းၵူၼ်းဢၼ်ၸိုဝ်ႈသဵင်လိုဝ်းဢွၵ်ႇသေပိူၼ်ႈၼၼ်ႉ လႆႈၺႃးသိုၵ်းမၢၼ်ႈသိမ်းပႅတ်ႈဢွၼ်တၢင်းယဝ်ႉၶႃႈ ဝႃႈၼႆ။ လိူဝ်သေၼၼ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈၼႆႉ ယင်းတီႉၺွပ်းပႃးတင်း ၵူၼ်းပိုၼ်ႉတီႈ 10 ၵေႃႉပၢႆ လူၺ်ႈလွင်ႈမၢပ်ႇၼႄ တၢင်းၽိတ်းသႂ်ႇဝႃႈ ၸွႆႈၵမ်ႉထႅမ် ၸုမ်းသိုၵ်းလုၵ်ႉၽိုၼ်ႉၼႆ ၽူႈၸၢႆးဢၼ်ႁူႉလွင်ႈၼႆႉ ထႅင်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽူႈၸၢႆးၵေႃႉၼၼ်ႉလၢတ်ႈဝႃႈ သိုၵ်းမၢၼ်ႈၶဝ်မႃးထိုင်ၼႂ်းတီႈႁိူၼ်းၼၼ်ႉသေ မႃးဝႅတ်ႉႁိူၼ်းဝႆႉသေ ၶဝ်တီႉၺွပ်းၸဝ်ႈႁိူၼ်းၵႂႃႇ။ ၵေႃႉဢၼ်လွတ်ႈၼၼ်ႉၵေႃႈလွတ်ႈဝႆႉ။ ၵူၼ်းဢၼ်ထုၵ်ႇတီႉၺွပ်းလႆႈၼၼ်ႉ မီးယူႇဝႆႉမွၵ်ႈ 10 ၵေႃႉပၢႆ။ ပေႃးသိုပ်ႇပဵၼ်ၸိူင်ႉၼႆတႄႉ ၵူၼ်းမိူင်းတေဢမ်ႇႁတ်းယူႇသဝ်းယဝ်ႉ ဝႃႈၼႆ။ ၵူၼ်းဢၼ်ထုၵ်ႇၺႃးၺွပ်းၼၼ်ႉ မီးဢႃႇယု 10 ပီၵေႃႉ လႄႈ ႁိူၼ်းယေး မီးယူႇ 10 ၵေႃႉ လႄႈ ႁိူၼ်းယေး လႄႈ ႁၢၼ်ႉၶၢႆၶူဝ်း 40 ပၢႆ လႆႈထုၵ်ႇၺႃးသိမ်းဝႆႉ ၼႆသေတႃႉ လွင်ႈၼႆႉ ယူႇတီႈသိုဝ်ႇၶၢဝ်ႇတႄႉ ဢမ်ႇပႆႇၸၢင်ႈယိုၼ်ယၼ်လႆႈ ပဵၼ်တၢင်းၵၢၼ် ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝဵင်းၵျွၵ်ႉမႄးၵေႃႈ ၶွင်ႇသီႇသိုၵ်းမၢၼ်ႈ တီႉၺွပ်းၽူႈၸၢႆးၼႂ်းပိုၼ်ႉတီႈသၢမ်ၵေႃႉ ဢၼ်ၵပ်းၵၢႆႇၵၼ်တင်းလွင်ႈသိုၵ်းလွႆ TNLA သေ ဢမ်ႇၵႃး ႁုပ်ႈသိမ်းဝႆႉပႃးတင်းႁိူၼ်းယေးၵမ်ႈၽွင်ႈၼႆ လႆႈႁူႉၸွမ်းၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 29 10 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေဢဝ်ၶၢဝ်ႇဢၼ်ပွတ်းပွတ်းၼႆႉသေ တေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ ဝၼ်းတၢင်းၼႃႈ တေမႃးသိုပ်ႇတေႃႉတႆႇၶႆႈၼႄပီႈၼွင်ႉၵႂႃႇထႅင်ႈၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။